မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉတႄႉၵေႃႈ ဝၼ်းထီႉ 18 လိူၼ်သႅပ်ႇထႅမ်ႇပႃႇ ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ လုၵ်ႈၸုမ်းၵေႃႇမတီႇဢုပ်ႇဢူဝ်းလွင်ႈငမ်းယဵၼ် FPNCC ႁူၵ်းၸုမ်း ႁူပ်ႉထူပ်းဢုပ်ႇဢူဝ်းၵၼ်လူင်ႈၼႃႈ တီႈပၢင်သၢင်းၼႆၼၼ်ႉသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ၸွမ်းၼင်ႇၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ ၵၢင်လွၵ်းမူၵ်ႇသွၵ်းသေ ႁွင်ႉဢဝ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်ပဵၼ်လုၵ်ႈၸုမ်း FONCC သၢမ်ၸုမ်း UWSA NDAA SSPP သေ ႁူပ်ႉထူပ်းဢုပ်ႇဢူဝ်းၵၼ်ထႅင်ႈပွၵ်ႈၵမ်းသွင်ၼႆလႄႈ မိူဝ်ႈဝၼ်းထီႉ 16 လိူၼ်သႅပ်ႇထႅမ်ႇပႃႇ ပီ 2022 ၼၼ်ႉ လုၵ်ႈၸုမ်းၵေႃႇမတီႇဢုပ်ႇဢူဝ်းလွင်ႈငမ်းယဵၼ် မိူင်းႁူမ်ႈတုမ် FPNCC ဢၼ်ပဵၼ် UWSA ဢွၼ်ႁူဝ်ဝႆႉၼၼ်ႉ လႆႈတႄႇႁူပ်ႉထူပ်းဢုပ်ႇဢူဝ်းၵၼ်ဝႆႉလူင်ႈၼႃႈ တီႈပၢင်သၢင်း တႃႇလႆႈၶေႃႈဢွၵ်ႇသဵင်လဵဝ်ၵၼ် တႃႇတေၵႂႃႇႁူပ်ႉထူပ်းဢုပ်ႇဢူဝ်းၸွမ်းၸုမ်းသိုၵ်းမၢၼ်ႈ တီႈၼေႇပျီႇတေႃႇၼႆသေ ၼႂ်းပၢင်ၵုမ်ဢၼ် AA TNLA MNDAA ၵေႃႈလႆႈသူင်ႇတူဝ်တႅၼ်းၶိုၼ်ႈႁွတ်ႈၶဝ်ႈႁူမ်ႈၸွမ်းၼႆယဝ်ႉ။ ဢၼ်လုၵ်ႈၸုမ်း FPNCC လႆႈမႃးၶိုၼ်ႈႁွတ်ႈၶဝ်ႈႁူမ်ႈ ႁူပ်ႉထူပ်းဢုပ်ႇဢူဝ်းလူင်ႈၼႃႈ တီႈပၢင်သၢင်း ၼႃႈတီႈၽွင်းငမ်းတူဝ်ၵဝ်ႇဝႃႉ UWSA ၼႆႉမီး UWSA ဝႃႉ မိူင်းလႃး NDAA တႆး SSPP ရၶႅင်ႇ AA လွႆ TNLA ၵူဝ်းၵၢင်ႉ MNDAA မီးႁူၵ်းၸုမ်း။ သိုၵ်းၶၢင် KIA တႄႉ ဢမ်ႇလႆႈၶိုၼ်ႈႁွတ်ႈၶဝ်ႈႁူမ်ႈၸွမ်းၼႆယဝ်ႉ။ ပေႃးထတ်းတူၺ်းတႄႉ ယွၼ်ႉသင် KIA ၵေႃႈ ပႃးဝႆႉၼႂ်းလုၵ်ႈၸုမ်း FPNCC သေ ႁဵတ်းသင်လႄႈ ဢမ်ႇၶိုၼ်ႈႁွတ်ႈၶဝ်ႈႁူမ်ႈၸွမ်း ၼႂ်းပၢင်ၵုမ်ဢုပ်ႇဢူဝ်းလႃႇ ပေႃးၼႆၸိုင် ယၢမ်းလဵဝ်ၼႆႉသမ်ႉ ဢၼ်ပဵၼ်ၶၢင် KIA တႄႉ ယွၼ်ႉလႆႈႁပ်ႉပဵၼ်ပၢင်တိုၵ်းၵၼ်တင်း ၶွင်ႇသီႇသိုၵ်းမၢၼ်ႈဝႆႉယူႇလႄႈ ငဝ်းလၢႆးတင်းႁူၵ်းၸုမ်းလႄႈ ၶၢင် KIA ၶဝ်ဢမ်ႇမိူၼ်ၵၼ်လႄႈ ဢမ်ႇလႆႈၶိုၼ်ႈႁွတ်ႈၶဝ်ႈႁူမ်ႈၸွမ်းၼႆၵေႃႈ ၸၢင်ႈပဵၼ်လႆႈၼႆယဝ်ႉ။ လုၵ်ႈၸုမ်းၵေႃႇမတီႇဢုပ်ႇဢူဝ်းလွင်ႈငမ်းယဵၼ် မိူင်းႁူမ်ႈတုမ်ၼႆႉ မီးဝႆႉတင်းမူတ်းၸဵတ်းၸုမ်း ဢၼ်ပဵၼ် UWSA ၵေႃႉဢွၼ်ႁူဝ်ၵေႃႇတင်ႈဝႆႉသေ ၼႂ်းၼၼ်ႉတႄႉ ၼိုင်ႈ UWSA ဝႃႉ၊ သွင် မိူင်းလႃး NDAA၊ သၢမ် တႆး SSPP၊ သီႇ ရၶႅင်ႇ AA၊ ႁႃႈ လွႆ TNLA၊ ႁူၵ်း ၵူဝ်းၵၢင်ႉ MNDAA၊ ၸဵတ်း သမ်ႉပဵၼ်ၶၢင် KIA ၼႆယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ ၶၢဝ်ႇငၢဝ်းၶႃႈ ၼႂ်းဝီႇတီႇဢူဝ်ႇၶႃႈၼႆႉၵေႃႈ လႆႈဢိင်ဢဝ်မႃးတီႈ ငဝ်းလႅင်းႁုင်ႈမႂ်ႇၶႃႈဢေႃႈ။